မႂ်ႇသုင်ၶႃႈၼေႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသဵဝ်ႇၶဝ် တင်းမူတ်းတင်းသဵင်ႈ ၶဝ်ႈသူႇၸွင်ႈၶႃႈ ၸၢႆးထုၼ်းၼႆၶႃႈၼေႃႈ။ ၶႃႈတေပႃးပီႈၼွင်ႉၵႂႃႇတူၺ်း လွင်ႈပႅၵ်ႇပိူင်ႈ လွင်ႈလၢၵ်ႇလၢႆး ယဝ်ႉၵေႃႈ လွင်ႈသိူဝ်း လွင်ႈၶူဝ် လွင်ႈယုမ်ႉ လွင်ႈၶူဝ် လွင်ႈႁုၼ်ႉ လွင်ႈၼူၼႆၶႃႈၼေႃႈ။ ယဝ်ႉၵေႃႈ လွင်ႈတၢင်းႁူႉတၢင်းႁၼ်ၼႆၶႃႈၼေႃႈ။ ပေႃးဝႃႈၽႂ်ၵျိူၵ်ႈတူၺ်း လွင်ႈႁုၼ်ႉ လွင်ႈၶူဝ် ယဝ်ႉၵေႃႈ လွင်ႈလၢၵ်ႇလၢႆး ယဝ်ႉၵေႃႈ လွင်ႈတၢင်းႁူႉတၢင်းႁၼ်ၼႆၵေႃႈ ၽၢၵ်ႇတဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉပၼ်ၶႃႈၶႃႈၼေႃႈ။ ၼင်ႇႁိုဝ်တေႁၼ်ၶလိပ်ႉမႂ်ႇမႂ်ႇၶႃႈ ဢၼ်တေဢွၵ်ႇမႃးတၢင်းၼႃႈၼႆႉၼႆၶႃႈၼေႃႈ။ ၶႃႈတေၶတ်းၸႂ်ႁဵတ်းဢွၵ်ႇမႃးပၼ်ပီႈၼွင်ႉၶဝ်လႆႈတူၺ်းၵၼ်ၼႆၶႃႈၼေႃႈ။ ပေႃးဝႃႈၶႂ်ႈႁၼ်ၼႆၵေႃႈ ယႃႇလိုမ်းတဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉၶႃႈၼေႃႈ။ ပေႃးၽွမ်ႉမႃးၵေႃႈ မႃးၵႂႃႇတူၺ်းၸွမ်းၵၼ်ၶႃႈ။ ႁဝ်းၵႂႃႇတူၺ်း ဢၼ်ပိူၼ်ႈဢဝ်ၵွင်ႈသေထႆႇၺႃး လွင်ႈတူဝ်လၢၵ်ႇလၢႆး ယဝ်ႉၵေႃႈ လွင်ႈပႅၵ်ႇပိူင်ႈၼႆၶႃႈၼေႃႈ။ ဢၼ်ၸဝ်ႈၼႃႈတီႈပႃႇမႆႉၶဝ် ဢဝ်ၵွင်ႈၵႂႃႇထႆႇဝႆႉၼႂ်းပႃႇသေ ယဝ်ႉၵေႃႈ ထႆႇၺႃးၸိူဝ်းၼၼ်ႉၼႆၶႃႈၼေႃႈ။ ဝႃႈမၼ်းတေပႅၵ်ႇပိူင်ႈၸိူင်ႉႁိုဝ် ႁဝ်းၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ ဢူဝ်း တူဝ်လၢၵ်ႇလၢႆးၼႆၶႃႈၼေႃႈ မိူဝ်ႈၸဝ်ႈၼႃႈတီႈၶဝ် ဢဝ်ၵွင်ႈသေ ၵႂႃႇထႆႇဝႆႉၼႂ်းပႃႇၼႆၶႃႈၼေႃႈ။ ၼႆၶႃႈၼေႃႈ မိူၼ်ၸိူင်ႉဝႃႈ ပဵၼ်တူဝ်သင်ၵေႃႈဢမ်ႇႁူႉၶႃႈၼေႃႈ။ မၼ်း တီႈဝႃႈပဵၼ်တူၼ်ႈမႆႉ ပဵၼ်သင်ၵေႃႈ မၼ်းၵေႃႈသမ်ႉတူင်ႉ ၸိူင်ႉၼႆၶႃႈၼႆႉၼႃႇ။ မၢင်ၵေႃႉတႄႉၵေႃႈဝႃႈ မၼ်းပဵၼ်ယုမ်းသေၵေႃႈ ဝႆၵႂႃႇဝႆမႃးၼႆၵေႃႈ ၵူၺ်းၵႃႈ ပေႃးမႃးတူၺ်း မၼ်းၸႂ်ႈၶႃႈၼေႃႈ မၼ်းပဵၼ်ၼႃႈၵူၼ်း ယဝ်ႉၵေႃႈ မီးၶူၼ်ႁူဝ် မိူၼ်ၸိူင်ႉပဵၼ်ၽူႈယိင်း ၼေႃႈ။ ယဝ်ႉ ပီႈၼွင်ႉၶဝ်လူး ဝူၼ်ႉဝႃႈ မၼ်းတေပဵၼ်ဢီႈသင် ၺႃးၵႂၢင်တူဝ်ၼိုင်ႈၼႆၶႃႈ ဝႃႈၼႆၼေႃႈ။ ဢၼ်ၼႆႉၶႃႈၼေႃႈ ယဝ်ႉၵေႃႈ မၼ်းမီးမၢၵ်ႇလူတ်ႉ မၢၵ်ႇၵႃးၼႆႉၶႃႈၼႃႇ သုပ်းဝႆႉယူႇတီႈၶေႃးမၼ်းၶႃႈၼေႃႈ ၼႆႉၶႃႈၼေႃႈ။ ဢၼ်ၼႆႉမႃး ၼၢၼ်းမႃးၼႆႉ မွၵ်ႈ 2 ပီ မွၵ်ႈ 2 ပီယဝ်ႉၼႆၶႃႈ ဢၼ်ၼႆႉၼေႃႈ။ ဢၼ်ၼႆႉၶႃႈၼေႃႈ ၸဝ်ႈၼႃႈတီႈၶဝ်ႁၼ်ယဝ်ႉၵေႃႈ ၸဝ်ႈၼႃႈတီႈၶဝ်ၵေႃႈ ၵႂႃႇၸွႆႈၼႆၶႃႈၼေႃႈ ဢဝ်ယႃႈလိုမ်းတူဝ်ၼႆႉ ၵႂႃႇယိုဝ်းၵေႃႈ ႁႂ်ႈမၼ်းလိုမ်းတူဝ်ယဝ်ႉၵေႃႈ တတ်းၶဝ်မၼ်းဢွၵ်ႇၼႆၶႃႈၼႆၼေႃႈ။ ပေႃးဝႃႈ လီဝႃႈတတ်းမၢၵ်ႇလူတ်ႉၼႆ မၢၵ်ႇၵႃးၼႆၵေႃႈ မၼ်းသမ်ႉမီးလဵၵ်းၼႆ မၼ်းသမ်ႉတတ်းယၢပ်ႇၼႆၶႃႈၼေႃႈ။ ၶဝ်ၵေႃႈလႆႈၼႅတ်ႈႁဵတ်းၼႆၶႃႈၼႆၼေႃႈ။ ယဝ်ႉၵေႃႈဝႃႈ ၵမ်းလိုၼ်းသုတ်းမႃးၵေႃႈ ဢဝ်ဢွၵ်ႇလႆႈၼႆၶႃႈၼေႃႈ။ ၼႆၶႃႈၼေႃႈ လႆႈတတ်းၶဝ်ဢွၵ်ႇဢဝ်ၶႃႈၼေႃႈ။ ဢူဝ်ႈ ၼၵ်းပီႈၸဝ်ႈၶႃႈၼႆႉ ၼႆၶႃႈၼေႃႈ မၼ်းယူႇမႃး 2 ပီၶႃႈၼေႃႈ။ ယဝ်ႉၵေႃႈ မၼ်းၵေႃႈဢမ်ႇလႆႈႁပ်ႉမၢတ်ႇၸဵပ်းဢီႈသင်ၼမ်။ ဢၼ်ၼႆႉၵေႃႈ ထႆႇၺႃးၼႂ်းပႃႇၼႆၶႃႈ ဢၼ်ၼႆႉၼေႃႈ။ ၼႆၶႃႈၼေႃႈ မၼ်းတေပဵၼ်တူဝ်ဢီႈသင်ၵႃႈၼႆႉ မၼ်းတေဝႃႈမိူၼ်ၵူၼ်းၵေႃႈ မၼ်းသမ်ႉပျႃးပျႃး ၽႅပ်ႉၽႅပ်ႉယဝ်ႉၵေႃႈ သမ်ႉမီးမိုဝ်းၶႃႈၼေႃႈ သမ်ႉႁဵတ်းၼႆ။ ယဝ်ႉ ပီႈၼွင်ႉၶဝ်လူး သမ်ႉဝူၼ်ႉဝႃႈ မၼ်းပဵၼ်တူဝ်ဢီႈသင်ၶႃႈ ၸိူင်ႉၼႆၼေႃႈ။ တူၺ်းၶႃႈလူး တူၺ်းၸိူင်ႉႁိုဝ်ၵေႃႈ ဢမ်ႇပွင်ႇၸႂ်။ ၶႃႈတေဝူၼ်ႉဝႃႈ မၼ်းၼၵ်း မၼ်းလီၵူဝ်ၶႃႈၼေႃႈ။ တူၺ်းၶႃႈလူး ၼႆၶႃႈၼေႃႈ မၼ်းၵေႃႈပႆလႆႈ မီးသွင်တူဝ်ၶႃႈၼေႃႈ။ မၢၼ်ႇၸမ်ၼႆႉ ႁဝ်းၵေႃႈဝႆႉႁဵတ်းတၢင်းႁၢင်ႈလီ ဝႆႉယၵ်ႉၼႃႈ ဝႆႉတူၺ်းၼႃႈႁဝ်း ယဝ်ႉၵေႃႈဝႆႉတႅင်ႇႁၢင်ႈႁဝ်းၼႆၶႃႈၼေႃႈ။ တူၺ်းမၢၼ်ႇလူတ်ႉမၢၼ်ႇၵႃး တူၺ်းတၢင်းလင်ၼႆၶႃႈၼေႃႈ ၼႆၶႃႈၼေႃႈ။ ပေႃးပဵၼ်ႁဝ်း တေတူၺ်းဝႆႉ တေဝူၼ်ႉၸိူင်ႉၼၼ်ၼႆၶႃႈၼေႃႈ။ ဝႆႉၵႃႈၸၢႆးၵေႃႉၼိုင်ႈၼႆၶႃႈဝႃႈၼေႃႈ ဢဝ်ၼႆႉ ဢဝ်မၢၼ်ႇၸမ်ၼႆႉၵေႃႈ ဝႆႉၼႂ်းပႃႇ ယဝ်ႉၵေႃႈ ဢဝ်ၵွင်ႈၼႆႉၵေႃႈ ထႆႇဝႆႉဝႃႈၼႆဝႃႈ။ ဝႃႈတူဝ်သတ်းၼႆႉ ပေႃးၶဝ်မႃးႁၼ်မၢၼ်ႇၸမ်ၼႆႉ ၶဝ်တေပဵၼ်ၸိူင်ႉႁိုဝ်ၼႆၶႃႈဝႃႈၼေႃႈ။ ၼႆၶႃႈၼေႃႈ တူၺ်းၶႃႈလူး ၶဝ်တေတူၵ်းၸႂ်ၶႃႈ ဢမ်ႇၼၼ်ၵေႃႈ ၶဝ်တေၵျေႃႇ ၶဝ်တေသိူဝ်းၸိူင်ႉႁိုဝ်ၵေႃႈ ဢမ်ႇႁူႉၶႃႈၼေႃႈ။ ပီႈၼွင်ႉၶဝ်လူး ဝူၼ်ႉဝႃႈၸိူင်ႉႁိုဝ်ၶႃႈၼေႃႈ တူၺ်းၶႃႈလူး။ ၼႆၶႃႈၼေႃႈ ပေႃးၶဝ်မႃးႁၼ်ၶဝ်ၵေႃႈ မၢင်တူဝ်ၵေႃႈ ၶဝ်ၵေႃႈမႃး မိူၼ်ၸိူင်ႉဝႃႈတေမၢင်ႇၵၼ်ၶိုၼ်း။ ၶဝ်ႁၼ်ႁၢင်ႈၶဝ်ၵေႃႈ ထၢင်ႇဝႃႈမၼ်းတေမီးထႅင်ႈတူဝ်ၸိူင်ႉၼႆၶႃႈယူႇၼႃႇ။ တူၺ်းၶႃႈလူး ၼႆၶႃႈၼေႃႈ။ မၢင်ဢၼ်ၵေႃႈ သမ်ႉလီၵူဝ်ၵၼ်ၼေႃႈ။ တူၺ်းၶႃႈလူး တူၺ်းၶႃႈလူး ၶဝ်တေဝႃႈ မၼ်းပဵၼ်ၸိူင်ႉႁိုဝ်ၶႃႈၼႆႉ မၼ်းတေမီးထႅင်ႈတူဝ်ၸိူင်ႉၼႆၶႃႈယူႇၼႆ ၶဝ်တေ တၢင်းဝူၼ်ႉၶဝ်တႄႉၼႃႇ ၶဝ်တေဢမ်ႇဝူၼ်ႉဝႃႈ မၼ်းႁၼ်ႁၢင်ႈၶဝ်ၶိုၼ်းၶႃႈယူႇၼႃႇ။ တူၺ်းၶႃႈလူး ၼႆႉပဵၼ်သိူဝ်ၵေႃႈၼႆၶႃႈၼေႃႈ။ ၼႆၶႃႈၼေႃႈ မိူၼ်ၸိူင်ႉဝႃႈ ဢၢင်ႈႁဵတ်းႁၢႆႉထႅင်ႈတူဝ်ၼႆၶႃႈၼႆႉ။ ၵူၼ်းၼႆႉၵေႃႈ ၶုၵ်းၸႂ်လႆႈၵႂႃႇႁဵတ်းၵေႃႈၶႃႈၼေႃႈ။ ဢၼ်မီးထႅင်ႈႁူဝ်မႃးၸပ်းဝႆႉ ႁူဝ်တႄႉ မီးတူဝ် မီးၸႂ်ၵၼ်ၼေႃႈ ၸပ်းဝႆႉၼႆၶႃႈဝႃႈၼႆၼေႃႈ။ မီးၵူၼ်းထႆႇႁၼ်ၺႃး ႁၼ်ၺႃးၼႆၶႃႈဝႃႈၼႆၼေႃႈ။ ၼႆၶႃႈၼေႃႈ ၸပ်းဝႆႉၵႃႈႁူဝ်ၸိူင်ႉၼႆၶႃႈၼေႃႈ။ ဢၼ်ၼႆႉမၼ်းတေပဵၼ်ၸိူင်ႉႁိုဝ်ၶႃႈၼႆႉ မၼ်းတေႁိုဝ်ၶႃႈၼႆႉ တူဝ်ဢူဝ်းၶႃႈ ၸပ်းၵၼ်ၼႆႉၵေႃႈ တူဝ်တၢႆၵႂႃႇၼႆႉတေႃႈ ၼၼ်ႉၵေႃႈ ၶႃတေႃႇၵၼ်ယဝ်ႉ ဢဝ်တူဝ်တၢႆၵႂႃႇ ဢဝ်ၶမ်ပႅတ်ႈ မၼ်းတေပဵၼ်လႆႈၶႃႈယူႇၼႃႇ။ ဝႃႈလႃႈၵေႃႈ မိူၼ်ၸိူင်ႉပိူၼ်ႈဝႃႈ ပေႃးဝႃႈတေထိုင်ၶိင်ႇၶၢဝ်းၶဝ် ၸွမ်းၵၼ်ၼႆ ၶဝ်တေႁိမ်ၵၼ်တူဝ်မႄႈၼႆႉ ၶဝ်တေတေႃႇၵၼ်။ ယဝ်ႉၵေႃႈ တူဝ်ၼႆႉ ၵႆႉထၢင်ႇဝႃႈ မၼ်းတေတူဝ်ဢၼ်တၢႆ၊ ၵႆႉထၢင်ႇဝႃႈ မၼ်းတိုၵ်ႉမီးၸႂ်ၼႆၵေႃႈ ၶိုၼ်းၵႂႃႇတေႃးႁႂ်ႈၼႆၵေႃႈ ဢဝ်ၸပ်းၶဝ်မၼ်းၼႆၶႃႈယူႇၼႃႇ။ ၼႆၶႃႈၼေႃႈ။ ဢဝ် ဢၼ်ၼၼ်ႉတႄႉ ပႆႇမီးၽႂ်ၵႂႃႇၸွႆႈ ယွၼ်ႉပိူဝ်ႈဝႃႈ ၶဝ်မၼ်း 1 ပီၼႆႉ မၼ်းတေသွၼ်ႇယူႇ ၼိုင်ႈပွၵ်ႈၼၼ်ႉလႄႈ ပိူၼ်ႈၵေႃႈဢမ်ႇၵႂႃႇၸွႆႈ ယဝ်ႉၵေႃႈ ဝႆႉပၼ်မၼ်းတူၵ်းၵွႆးမၼ်းၼႆၶႃႈ ဝႃႈၼႆၼေႃႈ။ ၼႆၶႃႈၼေႃႈ။ ၶဝ်ၵူၼ်းဝႃႈ ဢမ်ႇပေႃးထႅင်ႈႁိုင်ၵေႃႈ ၵႆႉယူႇ မၼ်းၵေႃႈတေတူၵ်းဢွင်ႇၵၼ်ၼေႃႈ။ ဢူဝ်ႈ တူၺ်းၶႃႈလူး မၼ်းပဵၼ်ၵႂႃႇလႆႈၸိူင်ႉႁိုဝ်ၶႃႈၼႆႉ။ ၶဝ်ဝၢၼ်ႈ ၺႃးမီၶဝ်ႈႁိူၼ်းၼႆၶႃႈ ဝႃႈၼႆ၊ ၺႃးမီလၵ်ႉၶဝ်ႈႁိူၼ်းၼႆၶႃႈ ဝႃႈၼႆၼေႃႈ။ ၼႆၶႃႈၼေႃႈ။ မိူဝ်ႈၸဝ်ႈႁိူၼ်းၶဝ်မႃး မိူဝ်ႈၶဝ်ပႆႇလႆႈတူၺ်းၵွင်ႈ CCTV ၶဝ်ၼၼ်ႉၼေႃႈ ၶဝ်ၵေႃႈ ၵႆႉထၢင်ႇဝႃႈပဵၼ်ၸူၼ် ပဵၼ်ၵူၼ်းလၵ်ႉၶဝ်ႈႁိူၼ်းၼႆၶႃႈ ဝႃႈၼႆၼေႃႈ။ ၶဝ်ၵေႃႈ ယၢင်ႇၼႆ တိူင်ႇၸဝ်ႈၼႃႈတီႈၶဝ်မႃးတူၺ်း ဝႃႈၼႆၶႃႈၼေႃႈ ဝႃႈမၼ်းပဵၼ်ၽူႈလၵ်ႉၶဝ်ႈႁိူၼ်းၼႆၶႃႈ ၶဝ်ဝႃႈၼႆၼေႃႈ။ ပိူဝ်ႈဝႃႈ ၸဝ်ႈၼႃႈတီႈၶဝ်မႃးတူၺ်းၼႆၵေႃႈ ဝႃႈမႃးၸႂ်ႉၶဝ်ပိုတ်ႇၵွင်ႈတူၺ်းၼႆၵေႃႈၼေႃႈ သမ်ႉႁၼ်မီတူဝ်ၼိုင်ႈၼႆၵေႃႈၼႆၼေႃႈ ၼႆၶႃႈၼေႃႈ။ မၼ်းၵေႃႈၶဝ်ႈႁိူၼ်းမႃးယဝ်ႉၵေႃႈ ၶဝ်တေပိုတ်ႇၽၵ်းတူဝႆႉ ၸိူင်ႉၼႆၶႃႈယူႇၼႃႇ။ ၼႆၶႃႈၼေႃႈ မၼ်းၵေႃႈမႃးလဵၼ်ႈပဵၼ်ႁူဝ်ယဝ်ႉၼႃႇ။ ဢူဝ်ႈ ၼႆၶႃႈၼေႃႈ ၸဝ်ႈၼႃႈတီႈၶဝ်ၵေႃႈမွၵ်ႇဝႃႈ မၼ်းတေငိၼ်းဢၢႆတၢင်းၵိၼ် ဢၢႆၽၵ်း ဢၢႆယၢင်ႇၸိူဝ်းၼႆႉၵေႃႈ မၼ်းၵေႃႈတေၶဝ်ႈမႃးၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈမွၵ်ႇဝႃႈ ယႃႇပေပေႃးပိုတ်ႇၽၵ်းတူဝႆႉၼႆၶႃႈဝႃႈၼေႃႈ။ ပေႃးဢမ်ႇယူႇႁိူၼ်း ပေႃးယူႇႁိူၼ်းၵေႃႈ မၼ်းၸၢင်ႈတေပဵၼ်ၽေးၼႆၶႃႈဝႃႈၼေႃႈ။ ပေႃးဝႃႈပိုတ်ႇၽၵ်းတူဝႆႉၶႃႈၼေႃႈ။ တူၺ်းၶႃႈလူးၼႃႇ မၼ်းၸၢင်ႈဝႃႈ ၸိုင်ၼွၼ်းၵေႃႈမႃးၵၢပ်ႈဢဝ်လူး။ ဢူဝ်ႈ ၼႆၶႃႈၼေႃႈ ၸွမ်းၼႂ်းတူႈၼိုင်ႈ ၶီႇလူတ်ႉၵႂႃႇလႄႇ ၼႂ်းထိူၼ်ႇၼႂ်းပႃႇၼႆၶႃႈၼႆၼေႃႈ။ ၼႆၶႃႈၼေႃႈ ၵႂႃႇထႆႇၺႃး မိူၼ်ၸိူင်ႉဝႃႈပဵၼ်ၵူၼ်းပွၵ်ႉၶႃႈၼႆၼႃႇ။ ဢၼ်ၼႆႉၶႃႈၼေႃႈ မၼ်းၵေႃႈလႅၼ်ႈၵႂႃႇတၢင်းၼႃႈၶဝ်ၼၼ်ႉၼႃႇ ၼႆၶႃႈ။ မိူၼ်ၸိူင်ႉဝႃႈပဵၼ်ၵူၼ်းတူဝ်လဵၵ်ႉလဵၵ်ႉၼိုင်ႈၶႃႈၼႃႇ။ ၼႆၶႃႈၼေႃႈ ၼႆႉ ၼႆႉၶႃႈ တၼ်းထႆႇလႆႈဢိတ်းၵူၺ်း မၼ်းၵေႃႈႁၢႆၶဝ်ယုမ်ႉၵၼ်ၼႆၶႃႈၼေႃႈ။ ၼႆၶႃႈၼေႃႈ တူဝ်ဢၼ်ၼႆႉ မၢင်ၵေႃႉၵေႃႈဝႃႈ မၼ်းပဵၼ်ၽီသင်ၵေႃႈဢမ်ႇႁူႉၶႃႈၼႃႇ။ မၢင်ၼိုင်ႈၵေႃႉၵေႃႈ လၢတ်ႈၵႂႃႇၼိုင်ႈမဵဝ်းၼႆၶႃႈ။ ဢၼ်မၢင်ၵေႃႉၵေႃႈ မွၵ်ႇဝႃႈ မၼ်းတေပဵၼ်ၽီ ယႃႇ ဢၼ်မိူၼ်ၸိူင်ႉဝႃႈ တူဝ်တူႇတူဝ်ၼဝ်ႈမဵၼ်ၸိူင်ႉၼၼ်ၶႃႈၼႆႉၼႃႇ။ ၸိူင်ႉၼႆၶႃႈၼေႃႈ။ မၼ်းတေပဵၼ်ၸိူင်ႉၼႆၼႆၵေႃႈ မၢင်ၵေႃႉဝူၼ်ႉၼႆၶႃႈၼေႃႈ။ ၼႆၶႃႈၼေႃႈ။ ၼႆႉမၼ်းတေပဵၼ်ၽီၼႂ်းဢပုမ်ႇၶွင်မိူင်းဢမေႇရိၵၢၼ်ႇၼႆၶႃႈဝႃႈၼႆၼေႃႈ။ ၼႆၶႃႈၼေႃႈ။ မၢင်ၵေႃႉၵေႃႈဝႃႈ ဝူၼ်ႉပဵၼ်ၸိူင်ႉၼႆၼႆၵေႃႈၼေႃႈ။ တူဝ်ၸိူင်ႉၼႆၼႆႉ မၼ်းတေမီးတၢင်းသုင် ဢမ်ႇသုင် မၼ်းတေပဵင်းမွၵ်ႈႁူဝ်ၶဝ်ႇဝႆႉၼႆၶႃႈဝႃႈၼႆၼေႃႈ။ ၼႆၶႃႈၼေႃႈ။ မၼ်းတေပဵၼ်ၼႂ်းပိုၼ်း ၼႂ်းဢပုမ်ႇၶဝ်ၵၼ်ၼႃႇ ၼႂ်းဢပုမ်ႇမိူင်းဢမေႇရိၵၢၼ်ႇၶဝ်ၼႆၶႃႈဝႃႈၼႆၼေႃႈ။ ဢၼ်ၼႆႉၶႃႈၼေႃႈ ၶဝ်ထႆႇၺႃးၼႆၶႃႈၼေႃႈ။ ၼႆၶႃႈ တူဝ်မၼ်းၵေႃႈမီးတၢၼ်ႇၼႆႉၵူၺ်းၶႃႈၼေႃႈ။ ပီႈၼွင်ႉၶဝ်လူဝ်ႇဝူၼ်ႉဝႃႈ မၼ်းတေပဵၼ်တူဝ်သင် မိူၼ်ၸိူင်ႉတူဝ်ယၢင်ႇၶႃႈၼႆၼေႃႈ။ ၼႆၶႃႈ ၶဝ်ထႆႇၺႃး မၼ်းၵေႃႈပဵၼ်မိူၼ်ၸိူင်ႉတူဝ်သတ်းၼႆၶႃႈယူႇၼႆ။ ပီႈၼွင်ႉၶဝ်ၶႃႈလူဝ်ႇဝူၼ်ႉဝႃႈၸိူင်ႉၼႆ တူၺ်း ပေႃးတူၺ်းၵေႃႈ မၼ်းသမ်ႉမိူၼ်ၸိူင်ႉၵူၼ်းဢွၼ်ႇၶႃႈၼႆၼႃႇ။ မၼ်းသမ်ႉမီးၶႅၼ် မီးၶႃ မီးမိုဝ်း မိူၼ်ၸိူင်ႉၵူၼ်းၶႃႈၼႆၼႃႇ။ ဢၼ်ၼႆႉၶႃႈၼေႃႈ။ ဢူဝ်ႈ ပီႈၼွင်ႉၶဝ်လူဝ်ႇဝူၼ်ႉဝႃႈ မၼ်းပဵၼ်တူဝ်သတ်းႁႃႉ မၼ်းၵေႃႈပဵၼ်ၽီ မၼ်းၵေႃႈပဵၼ် ဢၼ်ၵႂႃႇလၵ်ႉၵိၼ်မူၼႆၶႃႈၼႆၼေႃႈ။ ၼႆၶႃႈၼေႃႈ ၵႂႃႇလၵ်ႉၵိၼ်ၼႂ်းၶွၵ်ႈမူၶႃႈ တိုၵ်ႉၶဝ်ႈၵႂႃႇထၢင်ႇဝႃႈ မူၼႆႉ တေၵိၼ်လႆႈငၢႆႈငၢႆႈၼႆၶႃႈၼႆၼေႃႈ။ မၼ်းၵေႃႈ ၶဝ်ႈၵႂႃႇၶူၵ်းမၼ်းလဵဝ်ၶႃႈ။ ၵူၺ်းၵႃႈ မူၼၼ်ႉၵေႃႈ ၶိုၼ်းသူႈၶိုၼ်းၶႃႈၼေႃႈ။ ၶိုၼ်းမၢင်မၼ်းၶိုၼ်းၶႃႈၼေႃႈ။ ဢၼ်ၼႆႉၶႃႈၼေႃႈ တူၺ်းၶႃႈလူး ပီႈၼွင်ႉၶဝ် ၼႆႉၶႃႈၼေႃႈ။ မၼ်းၵေႃႈ ၵႆႉထၢင်ႇဝႃႈ တေၵိၼ်လႆႈငၢႆႈငၢႆႈၼႆၶႃႈၼေႃႈ။ မူၼႆႉ မီးသွင်တူဝ်ၶႃႈၼေႃႈ။ မီးမူလမ် ယဝ်ႉၵေႃႈ မူၶၢဝ်ၶႃႈၼေႃႈ။ မၼ်းၵေႃႈ ၵႆႉဢၢင်ႈၵႂႃႇၵိၼ်မူၶၢဝ်ဢွၼ်တၢင်းၶႃႈၼေႃႈ။ ၽိူဝ်ႇမၼ်းၶဝ်ႈၵႂႃႇ သမ်ႉပဵၼ်ၼင်ႇမၼ်းဝူၼ်ႉၼႆၶႃႈ ၼႆၼေႃႈ။ တူၺ်းၶႃႈလူး ဢၼ်ၼႆႉၶႃႈၼေႃႈ မၼ်းၵေႃႈၶဝ်ႈၵႂႃႇ မူၵေႃႈသမ်ႉၶိုၼ်းမၢင်မၼ်းၶိုၼ်းၶႃႈၼေႃႈ။ ဢၼ်ၼႆႉၶႃႈ တူၺ်းလူး တူၺ်းလူး ဢူဝ်ႈ မူလမ်ၵေႃႈၶိုၼ်းမႃးလမ်းထႅင်ႈတူဝ်ၶႃႈၼေႃႈ။ ပဵၼ်တႆးၵေႃႉၶႃႈၼေႃႈ။ ပေႃးဢမ်ႇလမ်းၸွႆႈၵေႃႈ ၵမ်းၵိၼ်ပႃးၵၼ်ၼႆၼႃႇ။ တူၺ်းၶႃႈလူး ၵမ်းလိုၼ်းသုတ်းမႃး မၼ်းၼႆႉၵေႃႈ ၵႃႈလႆႈယွမ်းယဝ်ႉ ဢွၵ်ႇၵႂႃႇၵူၺ်းၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းပေႉမူသွင်တူဝ်ၶႃႈယူႇၼႆႉ ပိူၼ်ႈဝႃႈယၢင်ႇၵေႃႈ ဢၢႆႈႁၢႆႉမၼ်းပေႉၵူၼ်းၼမ်ၼႆၶႃႈ တေႃႇပိူၼ်ႈဝႃႈၼၼ် ၼႆၶႃႈၼေႃႈ။ တူဝ်လဵဝ်မၼ်းၵေႃႈပေႉသွင်တူဝ်ၼေႃႈ မၼ်းၵေႃႈၵႃႈလႆႈၵႃႈၵၼ်ၼေႃႈ။ တူၺ်းၶႃႈလူး ပီႈၼွင်ႉၶႃႈ မၼ်းၵေႃႈၵႅမ်မႃးငွႆႈၼႆၶႃႈၼေႃႈ။ ၵမ်းလိုၼ်းသုတ်းမႃး မၼ်းၵေႃႈဢမ်ႇလႆႈၵိၼ်ၶႃႈၼေႃႈ။ ဢူတ်းၵိၼ် ဢိုပ်းၵိၼ် ယဝ်ႉၵႂႃႇၶိုၼ်း။ တူၺ်းၶႃႈလူး ပီႈၼွင်ႉ ၼႆၶႃႈၼေႃႈ ဢမ်ႇဝႃႈသတ်း ဢမ်ႇဝႃႈၵူၼ်းၶႃႈၼေႃႈ ပေႃးဝႃႈၽွမ်ႉၵၼ်ၼႆၵေႃႈ ပိူၼ်ႈၵေႃႈတေဢမ်ႇၸၢင်ႈမႃးႁဵတ်းႁၢႆႉႁဝ်း ယဝ်ႉၵေႃႈ ပိူၼ်ႈတေဢမ်ႇပေႉႁဝ်းလႆႈၼႆၶႃႈၼေႃႈ ပေႃးဝႃႈၽွမ်ႉၵၼ်ၶႃႈၼေႃႈ။ ယဝ်ႉၵေႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ မီးမွၵ်ႈၼႆႉၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉၼေႃႈ ပေႃးဝႃႈၽႂ်ၵျိူၵ်ႈၶလိပ်ႉၶႃႈႁဝ်းယဝ်ႉၵေႃႈ လႆႈၸႂ် ၶႂ်ႈႁၼ် ၶႂ်ႈတူၺ်းထႅင်ႈၼႆၵေႃႈ ၽၢၵ်ႇ တဵၵ်းလၢႆႉ တဵၵ်းသျႄး တဵၵ်းတိတ်းတၢမ်းဝႆႉပၼ်ၶႃႈၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉ မွၵ်ႈၼႆႉၵွၼ်ႇၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။